ၶႃႈ မႂ်ႇသုင်ၶႃႈ။ ထူပ်းၵၼ်တင်းၶႃႈႁဝ်း ၵၢင်ႁၢဝ် လႄႈ ဢူၺ်းၵေႃႉၶႃႈ မိူင်းမၢဝ်းသႂ် ထႅင်ႈၵမ်းၼိုင်ႈၶႃႈၼေႃႈ။ ၼႆႉၵေႃႈ တေပဵၼ်တွၼ်ႈမၢႆ 3 သၢင်ႇၵၢၼ်းငူးႁဝ်းၶႃႈ ၼႆၶႃႈၼေႃႈ။ သိုပ်ႇသေၼႆႉ ဢူၺ်းၵေႃႉၶႃႈ မိူင်းမၢဝ်းသႂ် တေဢဝ်ပုၼ်ႈၽွၼ်း ၼိူဝ်တွၼ်ႈမၢႆ 3 ၼႆႉသေ ဢုပ်ႇၶႆႈၼႄၶႃႈၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ ဢေႃႈၶႃႈ မႂ်ႇသုင်ၶႃႈ ၵၢင်ႁၢဝ်။ ဢူဝ်ႇၶေႇ ပေႃးဝႃႈမႃးတူၺ်း တီႈၼႂ်းတွၼ်ႈမၢႆ 3 ၼႆႉၼႆၸိုင် ႁဝ်းတေလႆႈႁၼ်ဝႃႈ တေလႆႈႁၼ် ၸိုဝ်ႈသၢင်ႇၵၢၼ်းငူးၼႆႉ ႁဵတ်းလႆႈ ႁဵတ်းႁိုဝ်ပဵၼ်မႃးၼႆ။ ဢူဝ်ႇၶေႇ ဝၼ်းၼႃႈလၢႆ ဢၼ်ဢၢႆႈငူးၼႆႉ မၼ်းလႆႈယူႇမႃးၼႆႉ မၼ်းဢဝ်ဢိမ်ႇမိူဝ်ႇမႃး မၼ်းဝူၼ်ႉဝႃႈ ၵူၺ်းၵူၺ်းလႆႈႁဵတ်းၵိၼ်ႁဵတ်းႁႆႈၼႃးၵူၺ်းၼႆ ၸႂ်သုၵ်ႉသၵ်ႉမႃးၼႆ။ မိူဝ်ႈတႄႇ ၶိူဝ်းၶဝ်ၼၼ်ႉ ၶိူဝ်းၶဝ်ၼၼ်ႉပဵၼ်သႃႇ ၶိူဝ်းၶဝ်ၼၼ်ႉပဵၼ်လႄႇ သႃႇတိလႄႇလႃႉဝၼ်းၼႆ မိူဝ်ႈၵွၼ်ႇ ၸိုဝ်ႈမိူဝ်ႈၶဝ်မိူဝ်ႈၵွၼ်ႇၼႆႉ ပေႃးဝႃႈမီးလုၵ်ႈၸၢႆးမႃးၼႆ ၸင်ႇၸိုဝ်ႈၵပ်းၶဝ်ဝႃႈ ဢၢႆႈယီႈသၢမ်သႂ်ႇငူဝ်ႉၼႆ သွင် ပေႃးဝႃႈမီးလုၵ်ႈယိင်းမႃးလၢႆလၢႆၵေႃႉ ပဵၼ်ပီႈပဵၼ်ၼွင်ႉၸိူင်ႉၼၼ်ၼႆ ၸိုဝ်ႈၶဝ်တေသႂ်ႇဝႃႈ ဢေႇ ဢီႇ ဢမ်ႇ ဢူၵ်း ဢူဝ်ႇ ၼႆ။ လႄႈ ဢၢႆႈငူဝ်ႉၼႆႉ သမ်ႉပဵၼ်လိူၵ်ႈသေပိူၼ်ႈၼႆၵေႃႈ ပဵၼ်ၸိုဝ်ႈငူဝ်ႉၼႃႇ။ ၵေႃႈ ပိူဝ်ႈဢၢႆႈငူဝ်ႉၵိူတ်ႇမႃးလႆႈဝူင်ႈပၢႆၼႆၵေႃႈ ပေႃႈမႄႈၶဝ် မိူဝ်ႈမၼ်းတိုၵ်ႉၵေႃႉလဵၵ်ႉတၢၼ်ႇတၢၼ်ႇၼၼ်ႉ တိုၵ်ႉ ပေႃႈမႄႈၶဝ်ႁွင်ႉမၼ်းဝႃႈ ဢၢႆႈလႅင်၊ ၽိူဝ်ႇယႂ်ႇမႃးဢိတ်းၵေႃႈ သမ်ႉၶိုၼ်းႁွင်ႉဝႃႈ ဢၢႆႈၸၢႆး။ လႄႈ ၽိူဝ်ႇဝၢႆးၼၼ်ႉမႃး ၶိင်းၽႃႉၵႂႃႇၶိုၼ်း သူင်ႇဢၢႆႈငူဝ်ႉၼႆႉ ၵႂႃႇတီႈၵျွင်းမုၼ်ၸဝ်ႈ ၵႂႃႇႁႂ်ႈသွၼ်လိၵ်ႈလၢႆး။ ပၢႆးမိူဝ်ႈပွင်ႇ မိူဝ်ႈၼၼ်ႉ ပၢႆးပိၺ်ႇၺႃႇၶဝ်ၼႆႉ ၶဝ်သွၼ်လႆႈဝႃႈ ၵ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 ု ၵု ၵူ ၼႆ။ 1 လိူၼ် 2 လိူၼ်မႃးၵေႃႈ ၵူၺ်းၵုမ်ႇသွၼ်ဢႃႈ လွင်ႈၸိူဝ်းၼၼ်ႉ ၵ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 ု ၵု ၵူ ၼႆ သွၼ်ၸိူဝ်းၼႆႉတိၵ်းတိၵ်း။ ၽိူဝ်ႇမုၼ်ၸဝ်ႈၶဝ်ၵေႃႈ ႁၵ်ႉၶဝ်တႄႉတႄႉၼႃႇ။ မုၼ်ၸဝ်ႈၶဝ်ၵေႃႈလၢတ်ႈဝႃႈ ပေႃးဝႃႈၶႂ်ႈသွၼ်ၵေႃႈသွၼ် ဢမ်ႇၶႂ်ႈသွၼ်ၵေႃႈ ဢမ်ႇသွၼ်ၼႆ ၶဝ်ဢမ်ႇၸႂ်ႈၸိူင်ႉၼၼ်ၵေႃႈ ယဝ်ႉၵေႃႈ လွင်ႈႁႅမ်ၵၼ်ဝႃႈၸိူင်ႉၼႆၵေႃႈမီး ဢမ်ႇပေႃးၵႅမ်ႈ။ လႄႈ ၵူၼ်းဝၢၼ်ႈၶဝ်ၵေႃႈ ၶဝ်ယၢမ်းမိူဝ်ႈၶဝ်ၽွမ်ႉၵၼ်ၼႆ ဢၢၼ်ႇလိၵ်ႈၼၼ်ႉ ၵူၼ်းဝၢၼ်ႈၶဝ်ဝႃႈ သဵင်ၶဝ်ဢၢၼ်ႇလိၵ်ႈၸိူဝ်းၼႆႉၼႆႉ သႃႇယႃႇတႄႉၼေႃႈၼႆ။ လၢႆးၶဝ်ဢၢၼ်ႇလိၵ်ႈၼႆႉ မၼ်းမိူၼ်ၸိူင်ႉၼင်ႇ ၵ ၵ သ ယၵ်း ၵႃႇ ၵ ၵ ၵ တၢင်ႇ ၵ သ ယၵ်း ၵီႇ ၵီႇ ၵိၵ်ႉ ၼႆ မိူၼ်ၸိူင်ႉၼင်ႇၼႆ ၶဝ်ဢၢၼ်ႇမႃးၼႆ။ ၽိူဝ်ႇဝၢႆးမႃး လွင်ႈသၢင်ႇၵၢၼ်းငူဝ်ႉယူႇၵျွင်းမႃးၼႆႉ မၼ်းတေမီးၼင်ႇၼႆ။ ၽိူဝ်ႇသၢင်ႇၵၢၼ်းငူဝ်ႉယူႇၵျွင်းၼႆႉ မၼ်းၶိုၼ်းမႃးႁိူၼ်းၼႆ ၶိုၼ်းမႃးႁႃပေႃႈၶိုၼ်း။ ၸိုဝ်ႈမၼ်းတႄႉၵေႃႈ လႆႈတႄႇလၢႆးမႃး မိူဝ်ႈၶဝ်မႃး မိူဝ်ႈသၢင်ႇၵၢၼ်းငူဝ်ႉမိူဝ်းသေ ၶိုၼ်းၸွႆႈၵၢၼ်ပေႃႈၶဝ် ထိုင်မႃးထႅင်ႈ 1 ပီ ၵူၼ်းဝၢၼ်ႈၶဝ်ၵေႃႈ ၸူးႁူမ်ႈၵၼ်ၼႆ ၶိုၼ်းတႄႇတင်ႈပွႆး ထမ်ႇမသမ်ႇၽေႃး။ ဢၢႆႈငူဝ်ႉၼႆႉ မၼ်းၵွတ်ႇၶႅင် ၵဵပ်းၸူး ၵဵပ်းတုမ် ၼင်ႇၵႃႈမၼ်းမီး ၶိုၼ်းသိုဝ်ႉဢဝ်သၢင်ႇၵၢၼ်းဢွၼ်ႇ လူႇပၼ်မုၼ်ၸဝ်ႈၶဝ်။ ယဝ်ႉၵေႃႈ မုၼ်ၸဝ်ႈၶဝ်ၵေႃႈ ၶိုၼ်းသႂ်ႇၸိုဝ်ႈပၼ် ဢၢႆႈငူဝ်ႉၼႆႉ ၸိုဝ်ႈၼိၵ်ႉပၢၼ်ႇ ႁွင်ႉဝႃႈ ပုင်ႇသၢင်ႇၵၢၼ်းၶမ်းႁိူင်းၼႆ။ ႁဵတ်းသင်လႄႈ သမ်ႉပဵၼ်လၢႆးပႆ သၢင်ႇၵၢၼ်းငူဝ်ႉလႃႇၼႆ ၶဝ်ဝႃႈ ၶမ်းႁိူင်းၼႆႉ မၼ်းပေႃးလၢတ်ႈဝႃႈ သၢင်ႇၵၢၼ်းၶမ်းႁိူင်းၼႆ မၼ်းၶတ်းလိၼ်ႉဢိတ်းၼႆ ၶိုၼ်း ၵေႃႈမႄႈၶိုၼ်းဢဝ်ၸိုဝ်ႈႁိူၼ်းၶဝ် ဢၼ်ဝႃႈ ဢၢႆႈငူဝ်ႉၼႆႉၼႆၵေႃႈ ၶိုၼ်းတၢင်ႇသႂ်ႇပၼ်ဝႃႈပဵၼ် သၢင်ႇၵၢၼ်းငူဝ်ႉၼႆယဝ်ႉ။ ဢေႃႈၶႃႈ ပေႃးဝႃႈမႃးတူၺ်းတီႈၼႂ်းတွၼ်ႈ 3 ၼႆႉၼႆ တေလႆႈႁၼ်ၸိူင်ႉၼင်ႇၼႆ။ ဢေႃႈၶႃႈ ဢေႃႈၶႃႈ ပေႃးဝႃႈႁဝ်းမႃးထွမ်ႇတူၺ်းၼႂ်းတွၼ်ႈမၢႆ 3 ၼႆႉၼႆၸိုင် ၵူၺ်းတေလႆႈႁၼ်ဝႃႈ ၸိုဝ်ႈသၢင်ႇၵၢၼ်းငူဝ်ႉၼႆႉ ႁဵတ်းႁိုဝ်ပဵၼ်မႃးလႄႈ မီးလွင်ႈတၢင်းၸိူင်ႉႁိုဝ်လႄႈ လႆႈႁွင်ႉၸိုဝ်ႈဝႃႈ သၢင်ႇၵၢၼ်းငူဝ်ႉ ၼႆၵူၺ်းၶႃႈၼေႃႈ။ ဢေႃႈၶႃႈ ၸဝ်ႈၶႃႈ။ ဢေႃႈၶႃႈ ၵမ်းၼႆႉ ထႅင်ႈတွၼ်ႈမၢႆ 4 ၼႆႉသမ်ႉ ၶႃႈတေဢဝ်ပုၼ်ႈၽွၼ်း ဢုပ်ႇၶႆႈၼႄၶိုၼ်းၵႂႃႇၶိုၼ်းၼႆၶႃႈၼေႃႈ။ တွၼ်ႈမၢႆ 4 ၼႆႉသမ်ႉ ပဵၼ်ၸိူင်ႉႁိုဝ်ၶႃႈလႃႇၼႆၸိုင် ၸိူင်ႉၼင်ႇဝႃႈ ထုင်ႉလေႃးၵ ဢၼ်သၢင်ႇၵၢၼ်းငူဝ်ႉ လႄႇႁွတ်ႈၽႅဝ်မႃးၼႆႉ တေမီးယူႇ မီးဝႆႉယူႇ သီႇ ႁႃႈ ႁူၵ်း ဝၢၼ်ႈၵႃႈၼႆႉၵူၺ်း။ ယွၼ်ႉသင်ၶႃႈလႃႇၼႆၸိုင် မၼ်းၵေႃႈ တေဝႃႈႁိုဝ် ပေႃးပၼ်ၶၢဝ်းယၢမ်းလႆႈ တွၼ်ႈတႃႇတေ ဢႅဝ်ႇလႄႇ တီႈၵႆၵႆၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ပေႃးဝႃႈထိုင်ၶၢဝ်းၶျႃႉမႆႉႁိုဝ် ၶၢဝ်းႁဵတ်းမႆႉႁိုဝ် ၸိူဝ်းၼႆႉၼႆၵေႃႈ ၵူၼ်းၸိူဝ်းမႃးၶျႃႉမႆႉၸိူဝ်းၼႆႉတႄႉၵေႃႈ ပဵၼ်ၵူၼ်းတီႈၵႆ ဢၼ်လုၵ်ႉတီႈၵႆမႃးလႄႈ ယွၼ်ႉပိူဝ်ႈၼၼ် မၼ်းၵေႃႈ ယွင်ႈဢၢမ်းယူႇဢၼ်ၼိုင်ႈ လွင်ႈၼႆႉ။ ၸိူင်ႉၼင်ႇဝႃႈ ၸိူဝ်းပဵၼ်ၸၢဝ်းယီႈႁိုဝ် ၸၢဝ်းဢၢႆႈ ၸၢဝ်းဢိူဝ်ႇ ၸိူဝ်းလုၵ်ႈတၢင်ႇမိူင်း ဢၼ်လႆႈဢဝ်ၶၢဝ်းယၢမ်းႁိုင် ၸိူင်ႉၼင်ႇမွၵ်ႈ 11 12 ၶိုၼ်းၵၢၼ်ၼႆႉသေမႃး ဢၼ်မႃးႁဵတ်းၵၢၼ်ၸိူဝ်းၼၼ်ႉၵေႃႈ ၼႆႉၵေႃႈ မၼ်းပဵၼ်လွင်ႈ မၼ်းယွင်ႈဢၢမ်းဢၼ်ၼိုင်ႈၶႃႈၼေႃႈ။ ထႅင်ႈလွင်ႈၼိုင်ႈၼႆႉၵေႃႈ ၸိူင်ႉၼင်ႇဝႃႈ ၵလႃး ဢၼ်ၵႆႉၵႆႉမႃးသိုဝ်ႉ ၼိူဝ်ႉဝူဝ်းတီႈဝၢၼ်ႈၶဝ်ၼၼ်ႉၵေႃႈ မၼ်းၼၢင်းလၢမ်းဝႃႈ ၵူၼ်းၸိူဝ်းၼႆႉ လုၵ်ႉတၢင်းၵုၼ်ၼႃႈလိင်းမႃးၼႆၶႃႈဝႃႈ။ ၵုၼ်ၼႃႈလိင်းၼႆႉၵေႃႈ ၶိုၵ်ႉမၢႆထိုင် ၸၢဝ်းၶိူဝ်းၵလႃးဝႃႈၼေႃႈ၊ ၸၢဝ်းၶိူဝ်းၵလႃး ၸိူဝ်းၼၼ်ႉၵေႃႈ ႁဝ်းပွင်ႇလႆႈယူႇ။ ၸိူင်ႉၼင်ႇဝႃႈ ၼႃႈၵၢၼ်သင်ႇၵၢၼ်းငူဝ်းၼႆႉသမ်ႉ မၼ်းဢမ်ႇပေႃးလူဝ်ႇသိုၵ်ႉသမ်ႇၸူးၽႂ်၊ ဢမ်ႇပေႃးလူဝ်ႇ လွင်ႈသိုၵ်ႉသမ်ႇတေႃႇၽႂ်ၼႆလႄႈ ယွၼ်ႉပိူဝ်ႈၼၼ် ပေႃးထိုင်ၶၢဝ်းႁိုဝ်ႉ ၶၢဝ်းႁႆႈ ၶၢဝ်းၼႃး ၸိူဝ်းၼႆႉမႃးၵေႃႈ ႁဵတ်းၵၢၼ်ႁဵတ်းၼႃးမၼ်း၊ ပေႃးထိုင်ၶၢဝ်းပၢတ်ႇၶဝ်ႈၼႆၵေႃႈ ပၢတ်ႇၶဝ်ႈမၼ်းသေ ဢိၵ်ႇပႃးၼႃးပူႇႁဵင်ၶဝ် ၼႆၶႃႈဝႃႈ။ တင်းပီတင်းပီ ၵုမ်ႇႁဵတ်းၼႆၵူၺ်း ၼႃႈၵၢၼ်မၼ်းၵေႃႈ ႁဵတ်းၼႆယူႇတိၵ်းတိၵ်းလႄႈ ၸိူင်ႉၼင်ႇဝႃႈ ၵၢၼ်ၸိူဝ်ႉၵၢၼ်ၶိူဝ်းၼႆၵေႃႈ ဢမ်ႇပေႃးမီးလွင်ႈလႅၵ်ႈလၢႆႈ ၼၼ်ႉၶႃႈၼေႃႈ။ လွင်ႈ ပေႃးဝႃႈ ၸၢတ်ႈပၢၼ်ဢွၼ်ႇမၼ်းၼႆႉ ပဵၼ်ၼင်ႇၼႆၼႆၵေႃႈ မၼ်းၵေႃႈ ၵႆႉၵႆႉဢုပ်ႇၶႆႈၼႄပိူၼ်ႈယူႇ။ ၸိူင်ႉၼင်ႇဝႃႈ ၼႃႈဝၢၼ်ႈ ၵၢၼ်ၼႃႈဝၢၼ်ႈ ၵၢၼ်ၼႃႈႁိူၼ်း ၵၢၼ် လွင်ႈၶႅၵ်ႇလီပၢင်ၸႃႉ ၸိူဝ်းၼႆႉၵေႃႈ မၼ်းၵူၺ်းလႆႈႁၢပ်ႇ မၼ်းၵူၺ်းပဵၼ်လႆႈႁၢပ်ႇမႃးလဵဝ် သီႇႁႃႈၵၢၼ်း ၸိူဝ်းၼႆႉၶႃႈၼေႃႈ။ ၼၼ်ႉၵေႃႈပဵၼ်လွင်ႈတုၵ်ႉၶ တူဝ်ၼႃႈမၼ်းတႄႉတႄႉ ၼႆၵေႃႈ မၼ်းၵေႃႈဝႃႈဝႆႉယူႇၼင်ႇၼႆၼေႃႈၶႃႈ။ ပေႃးဝႃႈႁဝ်းမႃး ပေႃးဝႃႈႁဝ်းႁူႉပႆထွမ်ႇတူၺ်းၵေႃႈ ၼႂ်းတွၼ်ႈမၢႆ 4 ၼႆႉၵေႃႈ တေမီးဝႆႉယူႇ လွင်ႈတၢင်းၸိူဝ်းၼႆႉ ၼင်ႇၼႆၵူၺ်းၶႃႈၼေႃႈ။ ဢေႃႈၶႃႈ ၼႆႉပဵၼ် တွၼ်ႈ 3 လႄႈ တွၼ်ႈ 4 ႁဝ်းၶႃႈ ႁူမ်ႈၵၼ်သေ လႆႈဢုပ်ႇၶႆႈၼႄၵၼ်ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ပိူဝ်ႈဢွၼ်ၵၼ်သိုပ်ႇတူၺ်းထႅင်ႈ တွၼ်ႈမၢႆ 5 ၼႂ်းဝီႇတီႇဢူဝ်ႇႁဝ်းၶႃႈ တၢင်းၼႃႈၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈၼႃႈတေပၼ်ႁႅင်း တေႃႇၵၼ်ၼၼ်ႉ ယႃႇလိုမ်း တဵၵ်း သပ်ႉသၶရၢႆႉ လႄႈ လၢႆႉ ၶျႅၼ်ႇၼႄႇ ဝႆႉၶႃႈၼႃႈ။ ၶွပ်ႈၸႂ်တင်းသဵင်ႈၶႃႈ။